ၵူၼ်းမိူင်းဝဵင်းပၢင်လူင် ဢမ်ႇၵႂႃႇသၢႆၵႃႈၾႆးၾႃႉၼႆလႄႈ ၽူႈမီးပုၼ်ႈၽွၼ်းၾၢႆႇၾႆးၾႃႉ မႃးတတ်းၾႆးထိုင်ႁိူၼ်းၵူၼ်းမိူင်း။ ဢေႃႈ ႁိူၼ်းဢၼ်ၽုၺ်ႇလၢၼ်ႉမႃႇလႃႇသေ ႁိူၼ်းႁဝ်းၶႃႈသေၵူၺ်းဢေႃႈ ဢၼ်ၺႃးတတ်းၾႆး။ ၶဝ်မႃးလၢတ်ႈဝႃႈ ပေႃးဢမ်ႇသႂ်ႇၵႃႈၾႆးၼႆ ၶဝ်တေတတ်းထိုင်ႁိူၼ်းၼႆၶႃႈဝႃႈ။ ၵွပ်ႈၼၼ် ႁႂ်ႈၶဝ်ပဵင်းပေႃးၸႂ်ၼႆလႄႈ ၵႂႃႇသႂ်ႇၵႃႈၾႆးတၢၼ်ႇၼိုင်ႈလႄႈၼေႃႈ။ ၸိူင်ႉၼၼ်ၵေႃႈ သမ်ႉဢမ်ႇလႆႈၼႆၶႃႈဝႃႈၼႃႇ။ ၶဝ်ဝႃႈ ပေႃးမႃးသႂ်ႇငိုၼ်းမူတ်းၸင်ႇ တေတတ်းပၼ်ၶိုၼ်းၼႆၶႃႈဢေႃႈ။ တႄႇၸဵမ်မိူဝ်ႈသိုၵ်းယိုတ်းမိူင်းမႃး ၵၢၼ်ပၢႆးမၢၵ်ႈမီးတူၵ်းလႄႈ ၵူၼ်းမိူင်းၵေႃႈဢမ်ႇပဵၼ်ၵၢၼ် ငိုၼ်းၶဝ်ႈၵေႃႈဢမ်ႇမီးလႄႈ ၵွပ်ႈၼၼ် တႃႇၵႂႃႇသၢႆၵႃႈၾႆးၾႃႉၵေႃႈ ယၢပ်ႇၵိၼ်းဝႆႉၼႆၶႃႈ။ ဢမ်ႇႁူႉဝႃႈၼွင်ႉ ႁဵတ်းသင်လူးၼႆ မိူဝ်ႈၼႆႉ ပီႈၶဝ်ဢမ်ႇမီးႁိူၼ်းၼႆ ပီႈၶဝ်ဢမ်ႇမီးႁိူၼ်း ၽိူဝ်ႇမႃးႁိူၼ်း ႁႂ်ႈၾႆးႁႂ်ႈမွတ်ႇဝႆႉ ပီႈထၢင်ႇဝႃႈႁႂ်ႈမွတ်ႇတင်းဝဵင်းၼႆလူး ပီႈၵေႃႈဢမ်ႇတၵ်ႉသဵင်ႁၢင်ႈ ၽိူဝ်ႇလပ်းသိင်ႇမႃးႁိူၼ်း ပိူၼ်ႈဢမ်ႇလႅင်းမူတ်း ႁိူၼ်းပီႈၶဝ်ဢမ်ႇလႅင်းၼႃႇၼေႃႈ။ မိူဝ်ႈဢွၼ်တၢင်းၼႆႉ ၶဝ်ၵေႃႈမႃးဝႃႈ မႃးသွင်ႇပၼ်ၼႆဝႃႈ တႃႇ 5 လိူၼ်ၼႆဝႃႈ ပေႃးတႃႇ 5 လိူၼ်တႄႉ ဢမ်ႇပႆႇပဵၼ်လႆႈ တင်းဢမ်ႇလႆႈၽီသႅင်ၼေႃႈ။ ၸဵမ်မိူဝ်ႈယေႃးၵႃႇၶိုၼ်ႈမႃး ႁႂ်ႈပဵၼ်ဢယေးၶိုၼ်ႈမႃးၼႆ ဢမ်ႇလႆႈၽီသႅင်ၼႆ ဢမ်ႇပႆႇမီးငိုၼ်းၼႆ ဝႃႈလႆႈဝႃႈႁႂ်ႈၼၼ်ႉ ပေႃးမီးတေမႃးသၢင်ႈပၼ်ၼႃႇၼႆ ပီႈၶဝ်ၵေႃႈဢမ်ႇလႆႈၵႂႃႇသၢင်ႈၼၼ်ႉၼႃႇ။ မိူဝ်ႈတႄႇတႄႉ ပီႈၶဝ်ၵေႃႈဝႃႈၼၼ်ႉၼႃႇၼေႃႈ တေသၢင်ႈၵႂႃႇပၼ်ၵမ်းလိူၼ်လိူၼ်ၸွင်ႇလႆႈၼႆ ဢမ်ႇလႆႈၼႆဝႃႈ။ ဢၼ်ၼႆႉ သွင်ၼွင်ႉ 5 လႃး လႃႇတူၺ်းပႆလႄႈ တလႃးၶျဵၼ်ႇတေႃႇ မယႃႉၵူႈလႄႈ ဢၼ်ၼၼ်ႉပျေႃႇဢႃႈ။ တႄႇလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 19 ၼႆႉမႃး ၽူႈမီးပုၼ်ႈၽွၼ်းၾၢႆႇၾႆးၾႃႉ ဢၼ်ယူႇတႂ်ႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ယွၼ်ႉၶိူင်ႈႁဵတ်းဢွၵ်ႇၾႆးၾႃႉယွမ်းလူင်း ယွၼ်ႉၼၼ် ၼႂ်းၸိုင်ႈတႆးၵူၺ်းဢမ်ႇၵႃး ၸႄႈမိူင်းလႄႈ တိူင်းလၢႆလၢႆတီႈၵေႃႈ တေပၼ်ႇပုတ်ႈၵၼ်သေ ပိၵ်ႉတတ်းၾႆးၾႃႉၵႂႃႇ ၼိုင်ႈဝဵင်းလႂ် 1 ၸူဝ်ႈမူင်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။